တူၺ်းထႅင်ႈတၢင်းပႃႇတူၵ်း ဝႃႈၼႆၵေႃႈ မီးဝႆႉလွႆထၢတ်ႈၵွင်ဢမူႉ။ ပဵၼ်ၼႃႈတီႈထွတ်ႈၼႃႈတီႈ တူၺ်းထႅင်ႈတၢင်းပႃႇ ပဵၼ်တီႈထွတ်ႈတီႈမျၢတ်ႈမၢၼ်ႇယႃႇ ၵူၼ်းၵႂႃႇၵႆႉလူဝ်ႇယွၼ်းၵၢဝ်ႇသႃႇထု။ တူၺ်းၶႃႈလူးၼေႃႈ ယိင်းလႄႈၸၢႆး ထဝ်ႈၶိင်းထဝ်ႈၼၢႆး ဝႆႈယူႇသေ ၵမ်ႇမထၢၼ်းပၼ်တိုဝ်းသိၼ် ၸႂ်ပိုင်ႈတၢင်းၽြႃးတြႃးမျၢတ်ႈသင်ႇၶႃႇ ၽုင်းတၶူဝ်းဝိၼ်းၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ သင်ဝႃႈ ၽိတ်းၽိတ်းပိူင်ႈပိူင်ႈၵႂႃႇၼႆၵေႃႈ ၶႅၼ်းၼေႃႈ ပူၼ်ႉဝၢင်းၶႂၢင်ႉပွႆႇ ပွႆႇဝၢင်းၶႂၢင်ႉၽႃႇပၼ် မုၵ်ႉၸုမ်းႁဝ်းၶႃႈ ယႂ်ႇယႂ်ႇၼမ်ၼမ်သေၵမ်းတီႈၶႃႈဢေႃႈ။ မႂ်ႇသုင်ၵူႈၸဝ်ႈၵူႈပႃး ၵူႈၸၢဝ်းၶိူဝ်းသေၵမ်းတီႈၶႃႈ။ ဢေႃႈၶႃႈ ပေႃးတၢင်းဝႃႈ ပဵၼ်ၵူၼ်းႁဝ်းၶႃႈၼႆၼႆၵေႃႈ တေလႆႈမီးတင်းသတိဝီႇရိယယဝ်ႉလႄႈ ယႃႇႁႂ်ႈလႆႈၽိတ်း ၵူတ်းမၢႆ ယႃႇပေႁႂ်ႈလႆႈဢူၵ်းလႆႈဢၢႆ ဝႃႈၼၼ်။ မၼ်းမီးၸိူင်ႉႁိုဝ်ၼႆၶႃႈ မႄႈမေႃမူးလႄး တေတေႃႉတႆႇၶႆႈၼႄ ပၼ်ပီႈပီႈၼွင်ႉၼွင်ႉႁဝ်းၶဝ် ၶႅၼ်းတေႃႈ ၶဝ်ႈၸႂ်ၶဝ်ႈၶေႃးၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ႁႄႇလူဝ်ႇ ၸွင်ႇဝႃႈ ၸၢဝ်းတင်းလၢႆ ပဵၼ်သၢႆၶိူဝ်းတႆး ထႆးယွၼ်းၶုၼ်လေႃး လီသေႃးပဢူဝ်း ဢမဵဝ်းမဵဝ်း ဢမ်ႇၵျၢၼ်ႇပႄႇၵိုတ်းၽႂ် ၶေႃႁႂ်ႈမေႃၵိၼ်မေႃယူႇ ၸမ်ႈပူႇၽႅၼ်ႇလိၼ် ပိုၼ်ႉမိူင်းယႃႇ လိူင်ႈမိူဝ်ႈၵၼ်ႇတႃႇ ဢမႃႇၵူၼ်းလႂ် ၽႂ်ၵေႃႈလၢႆ ၵေႃႈယိင်းၵေႃႈၸၢႆး လူဝ်ႇမေႃသင်ၵိၼ်သဝ်း။ ယႃႇပေႁႂ်ႈဢၼ်ၽိတ်းၽႅၵ်ႇၶၢႆၵၢၼ်ဢၸူဝ်းယႃႉ လွင်ႈၵၢၼ်ၵႃႉၶၢႆလႄႈၵိၼ်ၼႆႉၼေႃႈ ယႃႇဢဝ်ၸႃႉဢၼ်မဝ်း ႁဝ်းဝႄႈၵၼ်တႃႉ ၵၢၼ်ၵႃႉၶၢႆယႃႈလမ်ယႃႈဢီး ႁႂ်ႈသီယိူၼ်ႉၶၼ်ႇတီႇ ၵူဝ်လႆႈၽိတ်းပိူင်ၵူတ်းမၢႆၼေႃႈ။ ႁႂ်ႈဝႄႈၸဵမ်ဢၼ်ၵၼ်ၶျႃး ပႃးၸဵမ်ႁၢႆးလူဢိၼ်း လူလႆႈဢွၼ်ၵၼ်တွင်းငိၼ်း ၵူႈၵေႃႉၵူႈၵူၼ်းတႃႉ ၵူဝ်သၵ်းတၼ်းႁၢႆ ဢမ်ႇတၢႆဝႃႈၼႆၵေႃႈ ၵူဝ်လႆႈတူၵ်းၶွၵ်ႈတူၵ်းထွင်ႇၶမ်ၵႃႈ။ ယႃႇၵိၼ်ယႃႇသုမ်ႇ ယႃႇဢုပ်ႇၶေႃႈၵႂၢမ်းပူၼ်ႉပႅၼ်ပိူၼ်ႈ ၵူဝ်ငိုၼ်းမၼ်းဢွင်ႇ ၼႄပိူၼ်ႈၵူၼ်းမျႃး ပႃးႁူႉၵၢၼ်ၵႃႉၶၢႆ ၼႂ်းႁဝ်းလူဝ်ႇမေႃလိူၵ်ႈယွႆႈဢဝ်ၼေႃႈ။ ယႃႇပေၵႃႉပေၵိၼ်ပေၶၢႆလႃးလႃး သူၵေႃႈၵႃႉတင်းသဵင်ႈ ယႃႇယူႇၽႅင်ယၢမ်းတူၵ်းမဝ်း တေဝႃႈႁဝ်းၵႃႉၶၢႆလႆႈငိုၼ်းယဝ်ႉ ဢဝ်ထပ်းတၢၼ်းဝႃႈၼႆၵေႃႈ မၼ်းႁွတ်ႈႁိုဝ်ထိုၵ်းလႃးလႃး။ ၶဝ်ႈပဵၼ်ငိုၼ်းတႃႇၼႃႉတႃႇသႃႉ လႆႈတုၵ်ႉၶၶၢမ်ႇဝူတ်ႈ ဝိပ်ႇၼူတ်ႇငႅၼ်းသႂ်ႇတူဝ်ႁၢင်ႈၶိင်းဝႃႈ ပႃးႁူႉဢၼ်ၸၢတ်ႈၼႃႈၸၢတ်ႈလိုၼ်း ႁူႉတိုၼ်းလႆႈယဵၼ်ပိၼ်ႇပဵၼ်ထႅင်ႈၵူၼ်းဢႃႉၵူၼ်းဢိူၼ်ႈၼေႃႈ။ ပေႃးႁဝ်းႁဵတ်းလီၽီၶီတၵ်းၵၢင် ၶုၼ်ၼၢင်းယိင်းၸၢႆးၶိင်းၼၢႆး ၵႃႈတၢင်းသဵင်ႈၼႆၵေႃႈ တေလႆႈယူႇပျေႃႇ သႂ်ယိူင်ႈငၢႆးလိူၼ် ပီၼိုင်ႈယဝ်ႉပီၼိုင်ႈ လိူၼ်ၼိုင်ႈယဝ်ႉလိူၼ်ၼိုင်ႈ ၸိုင်ႁႂ်ႈသူၸဝ်ႈႁဝ်းၶႃႈ မေႃသၢင်ႈသဝ်းယူႇၵိၼ်ဢွင်ႇ။ ယႃႇပေယိူင်ႈသေပိင်ႇၺႃႇ ၽူႈၵူၼ်းတိုၵ်းၵူၼ်းမိူၵ်ႈသေ ဢဝ်မႃးသႂ်ႇထႅမ်လွင်ႈ ၽွင်းမိူဝ်ႈသူၸဝ်ႈႁဝ်းၶႃႈ သဝ်းယူႇလိၼ်ထုင်ႉထႆး လုၵ်ႈတႆးလုၵ်ႈယွၼ်း ၵူႈၸိူဝ်ႉၵူႈၶိူဝ်းၵူႈၽႃႇသႃႇ ယႃႇႁဵတ်းလွင်ႈဢူၵ်းဢၢႆ ၵူဝ်ၸိူဝ်ႉၶိူဝ်းႁၢႆၼေႃႈ။ ဢေႃႈၶႃႈၼႆ ပေႃးဝႃႈ ပဵၼ်ၵူၼ်းႁဝ်းၶႃႈၼႆၼႆႉ လူဝ်ႇႁဵတ်းၵိၼ်သိုဝ်ႈသိုဝ်ႈယူဝ်းယူဝ်း ၼႆၵေႃႈ ၼင်ႇႁိုဝ်ပေႃးတေပဵၼ်ၸီးပွႃးႁဝ်းၶႃႈၵႂႃႇတၢင်းၼႃႈၼႆ ပီႈၼွင်ႉၼွင်ႉပီႈႁဝ်းၶဝ် ၶုၼ်လႂ်ၼၢင်းလႂ် ၸိူဝ်ႉလႂ်ၶိူဝ်းလႂ်သေမႃး ၶႅၼ်းဢဝ်ၶဝ်ႈဢူၵ်းၶဝ်ႈၸႂ်ၵၼ်သေၵမ်းတီႈၶႃႈ။ ဢၼ်ၼႆႉ တွၼ်ႈၼႆႉသမ်ႉဝႃႈ ႁဝ်းၶႃႈလႆႈမႃးပိုင်ႈဢိင် ၵုင်ႇမုၼ်ၵျေးၸူးထၢၼ်ႈၽူႈဝႃႈ ႁဝ်းၶႃႈၼႆၵေႃႈ မီးၸိူင်ႉႁိုဝ်ၼႆၵေႃႈ ၶႅၼ်းတေႃႈ သင်ဝႃႈမၼ်းၽိတ်းမၼ်းပိူင်ႈၼႆၵေႃႈ ၶႅၼ်းတေႃႈ ပွႆႇဝၢင်းၶႂၢင်းၽႃႈ ပၼ်ၶႃႈႁဝ်းၶဝ် မႄႈမေႃမူးလႄးသေၵမ်းတီႈၶႃႈ။ ဢေႃႈ တီႈၶႃႈ ထၢၼ်ႈၽူႈဝႃႈႁဝ်းၼႆႉ ၶဝ်ပဵၼ်ၶုၼ်ၵူၼ်းလီ ၽီၸုင်ၸေႃးမႃး ၵျေႃးၸႃးလွင်ႈတၢင်းလီ ၸွမ်းၼင်ႇထၢၼ်ႈၽူႈဝႃႈၼႆႉ ဢမ်ႇငၢႆႈ ၽၢႆႇၸွႆႈၵၢၼ်ဝၢၼ်ႈမိူင်း ႁိူင်းပၢင်သႂ် ၸိုၼ်ႈသၢၼ်သီ လီမုင်ႈတူၺ်း ၵူႈတီႈၵူႈတၢင်း ႁၢင်ႈပေႃးပၢင်သႂ်။ တူၺ်းလူး ပွၵ်ႈလႂ်ယွမ်လႂ်ၵေႃႈဢမ်ႇဝႃႈ ၸဝ်ႈလႄႈၶႃႈ ၶျၢမ်းသႃႇၵၼ် ၵူႈမိူင်းမိူင်း တိူင်းၸိုင်ႈထႃႇၼီႇလိၼ် ထုင်ႉထႆး လႆႈၵတ်းၸႂ်ၼေႃႈ။ သေမၼ်းၶုၼ်ယွမ်းမိူင်းပၢႆး မႄႈလႃးၼွႆႉ ပွမ်ၶိုၼ်ႈတဵင်ႈ ဢမ်ႇၽိူဝ်ႇသိုပ်ႇမူၺ်ႁဝ်း တူၺ်းပီႈၵႅၼ်ႇပျေႃႇ ပီႈၵႃႈမၼ်းၼႃႇ ၶွင်ပိူၼ်ႈယင်းလႆႈမႃးထၢႆႇၼင်ၶဝ်ႈထီႇဝီႇ။ ၵွပ်ႈဢၼ်ပိုင်ႈၵုင်ႇဢၼ်ၼၼ်ႉၼႃႇ ပိုင်ႈၵုင်ႇထၢၼ်ႈၽူႈဝႃႈလီ ၶဝ်ၸဝ်ႈၽုင်ၵၢမ်ႇဢုၼ်ႇမီး တဵမ်ၵူႈတီႈၵူႈတိူင်း ၼွၵ်ႈမိူင်းၵႂၢမ်းၵျၢၼ်ႇ ၸႂ်ပိုင်ႈပႃးၸဝ်ႈႁဝ်းၶဝ်ၼေႃႈ။ တူၺ်းၶႃႈလူး ၼင်လိၼ်ၶျေႃးပဵင်း ၼႂ်းဢမ်းၽိူဝ်းမႄႈသလဵင်းၵေႃႈ ဢမ်ႇၶျေႃးယွမ်းဢဝ် မၼ်းၵႂၢင်ႈၵႄႈတီႈၼဵမ်သင်မီး။ တီႈဢၼ်တႁၢၼ်တမ်းၼူၼ်း ပႂ်ႉတူတ်ႇႁႄႉၵူၼ်းမိူၵ်ႈ လိူၵ်ႈဢဝ်ၽူႈၵူၼ်းႁၢႆႉ မႃးသင်ႇသွၼ်ပေႃႈၼႄၼီႈ မီးထႅင်ႈတင်းၸဝ်ႈၼႃႇယုၵ်ႉ ၵူၼ်းၵဵင်ႇပဵၼ်ထႅင်ႈၵမ်းသွင်ၼေႃႈ။ ၼႆႉၵေႃႈ ၶဝ်ပဵၼ်ၵူၼ်းလီ တၢင်းၶီလွႆး ၵႃႈလႆႈၵျူဝ်းၸႃး ၸွႆႈမႄႈပွင် ၶဝ်ၸွႆႈၵၢၼ်ၼႃႇ လၢတ်ႈသလွၼ်း ၵျႃႉတွၼ်ႈတၢင်းလိူဝ်ဢႃႈ။ ၼႃႇယုၵ်ႉၼၢႆးသူႇ ထဵပ်ႈၶုၼ်ၸဝ်ႈပႃႈၼႆႉ ဢမ်ႇဝႆႉၵူၼ်းၼွၵ်ႈၵူၼ်းပၢင်ႇ ၶဝ်ၸွႆႈၵျူဝ်းၸႃး ၸိုင်ႁႂ်ႈပေႃးလႆႈယူႇပျေႃႇ မႄႈၵေႃႇၵၢၼ်ဝၢၼ်ႈၼႃး ႁႂ်ႈပေႃးပၢင်သႂ်ၸိုၼ်ႈၶိုၼ်ႈလီ တူၺ်းၶႃႈလူးၼေႃႈ။ ႁွင်ႈသွၼ်ၼႆႉ မၼ်းပီႇသေႇၶျႃႇ မိူၼ်ယိူင်ႈမိူင်းၽီၼႃႇ။ ဢေႃႈၶႃႈ ၼႆႉ ဢၼ်ၼႆႉ ႁဝ်းၶႃႈ လႆႈမႃးၸႂ်ဢိင်ၶိင်းပိုင် တမ်ႈတီႈ ၼႂ်းမိူင်းမႄႈႁွင်ႈသွၼ်ႁဝ်းၶႃႈယဝ်ႉလႄႈၼႆ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၵေႃႈ သင်ဝႃႈ ႁဝ်းၶႃႈ ႁဵတ်းၽိတ်းႁဵတ်းပိူင်ႈၵၼ်ၼႆၵေႃႈ လၢတ်ႈၽိတ်းလၢတ်ႈပိူင်ႈၵၼ်ၼႆ ၶႅၼ်းဢဝ် ပွႆႇဝၢင်းၶႂၢင်း ပွႆႇဝၢင်းၶႂၢင်းၽႃႈပၼ်သေၵမ်းတီႈၶႃႈ။ ၸၢင်ႈပႆႇႁိူဝ်ႈ ငိူဝ်ႈပႆႇၸၢႆႇ ငၢႆႈလိူဝ်မိူဝ်ႈၵဝ်ႇ လဝ်ႈလိူဝ်မိူဝ်ႈၵွၼ်ႇ ငၢႆႈၵေႃႈယႃႇလိုၼ်ႈ တိုၼ်ႈၵေႃႈယႃႇယင်ႈ ငေႃးတေႃႇငေႃး ၼႃႈပေႃးဢမ်ႇထွင်ႇလႅတ်ႇ ငၢၼ်းတေႃႇငၢၼ်း ၵၢၼ်သင်ၵေႃႈဢမ်ႇသုတ်းၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ၽီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ဢမ်ႇဝႃႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇလႄႈ ၸိူဝ်းၸႃႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ မီးတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၸႂ် ၵဵဝ်ႇၸႃႇၸႃႇၵ ၸႅၵ်ႇမႅင်ႇၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ တၢင်းၵျၢင်ႉလီ ၵမ်လီ ၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ သျႄးပၼ်ၼမ်ၼမ် ထွမ်ႇတႅဝ်းငဝ်း တေႃႇထိုင်ပၢႆၶႃႈ။ တၢင်းလႅင်းတိၵ်ႉတွၵ်ႉၵေႃႈ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ။ ပီႈၼွင်ႉႁဝ်းၶႃႈ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၵၢပ်ႈပၢၼ်ၵဝ်ႇ ၼင်ႇႁိုဝ်တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ ၼင်ႇႁိုဝ်တေတူဝ်ႈတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်း ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ တေပဵၼ်ၽွၼ်းလီၽွၼ်းၵျႃႉ ပေႃးႁဝ်းၶႃႈ ၸွႆႈၵၼ်မႃး ဢုပ်ႇၵႂၢမ်းတႆးတေႃႇၵၼ် လၢတ်ႈၵႂၢမ်းတႆးတေႃႇၵၼ် ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇၵေႃႈယဝ်ႉ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ငႄႈ ၵႂၢမ်းပေႃႈၵႂၢမ်းမႄႈ ယူႇၼႂ်းၵႄႈၵၢင်ပၢၼ်ပဵၼ်ၵူၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢွမ်မေႃၶႃႈ မေႃၼပ်ႉယမ် မေႃၵူဝ်းၵႂၢႆး မေႃဝိၼ်ႇဝၢႆး ပွင်ၵၢၼ်လီ ၵွင်မူးၵုသူဝ်ႇ ၼႂ်းပၢၼ်ၵူၼ်း မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ပေႃးၵွပ်ႈႁၵ်ႉၼႃႇဢိူဝ်ႈ။ ဢမ်ႇမိူၼ်သင်ပီႈတေႁၵ်ႉၶိုၼ်းၶွႆႈႁၼ် ၵေႃႈၸႂ်ႁၵ်ႉယဝ်ႉတၢမ်ၸႂ်လႆႈ ပီႈဢဝ်လႆႈၵီႈၸွမ်းၸႂ် ဢေႃႈ မိူဝ်ႈလႆႈယၢၼ်ၸႂ် သင်ဝႃႈမွၵ်ႇၵွၼ်ႇၵီႈယဝ်ႉၸွမ်းလွႆ ပီႈဢဝ်တေႁွတ်ႈယဝ်ႉထိုင်မႃး တေႁၵ်ႉယူႇမိူၼ်ၼင်ႇဝၼ်းလင် တေမီးမိူၼ်မႅတ်ႉတႃႇဝၼ်းလင် ၸွမ်းဝူၼ်ႉလႄႈတဵမ်ၸႂ်ပီႈပေႃးလိူဝ် ႁူဝ်ၸႂ်ပီႈဢမ်ႇၸၢင်ႈမေႃလိုမ်းလႆႈသူ ႁၢင်ႈလဝ်ႈၼႃႈယုမ်ႇၸပ်းၸႂ်ပီႈ ပီႈဢဝ်မႆႈၵီႈၸွမ်းၸႂ် ဢေႃႈ ၵွပ်ႈႁၵ်ႉၼႃႇဢိူဝ်ႈ။ ၵွင်ႈလင်သေပီႈတေလႆႈမိူဝ်းၽၢႆႇယၢၼ် ယူႇသဝ်းသထႃးၸႂ်ပီႈၼႃႇ ပီႈဢဝ်မႆႈၵီႈၸွမ်းၸႂ် ဢေႃႈ ၵွပ်ႈႁၵ်ႉၼႃႇဢိူဝ်ႈ။ ဢမ်ႇမိူၼ်သင်ပီႈတေႁၵ်ႉၶိုၼ်းၶွႆႈႁၼ် ၵေႃႈၸႂ်ႁၵ်ႉယဝ်ႉတၢမ်ၸႂ်လႆႈ ပီႈဢဝ်လႆႈၵီႈၸွမ်းၸႂ် ဢေႃႈ မိူဝ်ႈလႆႈယၢၼ်ၸႂ် ယၢၼ်ၸႂ်ၵၼ်ၶဝ်တၢင်းၼၼ်ႉႁၼ် ပီႈၵွႆးၵုမ်ႇမွင်ၸႂ်မွင်ၶေႃး ဢမ်ႇဝူၼ်ႉၸွင်ႇတေမီးၽႂ် ဢမ်ႇႁၵ်ႉၸွင်ႇတေမီးၽႂ် တၢင်းႁၵ်ႉၼႆႉတဵမ်ၸႂ်ပီႈပေႃးလိူဝ် ႁူဝ်ၸႂ်ပီႈဢမ်ႇၸၢင်ႈမေႃလိုမ်းလႆႈသူ ႁၢင်ႈလဝ်ႈၼႃႈယုမ်ႇၸပ်းၸႂ်ပီႈ ပီႈဢဝ်မႆႈၵီႈၸွမ်းၸႂ် ဢေႃႈ ၵွပ်ႈႁၵ်ႉၼႃႇဢိူဝ်ႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ 062-649-9249 ၶႃႈ။ ၵၼ်ႇတေႃႇ မႄႈထဝ်ႈတၢင်းမႄႈသၢႆ ပီႈၼွင်ႉမႄႈဢၢႆႈတႃႈတွၼ်း ပီႈၼွင်ႉႁဝ်းၶႃႈ တၢင်းလမ်းပုၼ်းလမ်းပၢင် ၼႅတ်ႈၶျႃႉသၢႆၵႂႃႇပႅတ်ႈ ယႃႇပေၸလမ်ၸႂ်ၵမ် ယႃႇပေၸလဵၵ်ႉၶေႃၶူမ် ပီႈၼွင်ႉႁဝ်းၶႃႈၼေႃႈ။ ၶတ်းၸႂ်ဢုပ်ႇဢူဝ်း တွင်ႈထၢမ်တိူင်ႇပၢင်ႇပွင်လႅင်း လႆႈဝႃႈ ထွမ်ႇတၢင်းၼႆႉဢေႃႈ ယိၼ်းတၢင်းၼႆႉဢေႃႈ လႆႈပုၵ်ႉၸေႃႇတၢင်းၼၼ်ႉဢေႃႈ လႆႈၵႂႃႇပုၵ်ႉၸေႃႇတီႈၼၼ်ႉဢေႃႈ။ ၸူမ်းတႄႉတႄႉၶႃႈ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွတ်ႈၽိတ်ႈပၢင်း ဢဝ်ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး မဝ်ႇၵႃႈၵဵဝ်ႇၸႃး ၽိတ်ႈပၢင်းဢဝ် တေႇၸႃႇ ဢႃႇယုင်ႇ ၵုင်ႇမုၼ် ၵႃႇထႃႇ ပႃႇရမီႇ သြႃႇသမႃး ၸဝ်ႈႁဝ်းၶႃႈ တီႈယူႇၼႂ်းလႅမ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ သြႃႇသမႃး ၶူးဝႃး ဢႃႇၸရိယ ၸဝ်ႈႁဝ်းၶႃႈ သရေႇသီႇဝိၸႆး ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလပ်းၽွႆႈ ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈလွတ်ႈ ၸဝ်ႈဝၢၼ်ႈၸဝ်ႈမိူင်း ၸဝ်ႈဢိူင်ႇၸဝ်ႈယေး ၸဝ်ႈၶုၼ်ယႂ်ႇၶုၼ်ႁေႃၶမ်း ၸဝ်ႈႁဝ်းၶႃႈ ၵူႈၸဝ်ႈၵူႈပႃး မဝ်ႇၵႃႈ ၵဵဝ်ႇၸႃး ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း တီႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ လႆႈၵျၢမ်ႇမႃး ၶတ်းၸႂ်ၵျၢင်ႉၵမ်ၼပ်ႉယမ်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉၶႃႈ ပဵၼ်ပွၵ်ႈမျႃႉထွၵ်ႈပၼ်ႁဝ်းၶႃႈ သြႃႇတၵႃႇ သြႃႇတပႄးတပၢၼ်း တီႈလႆႈၶုပ်ႉၵၢၼ်းဝၢၼ်းဝႆႈ ၵူမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းတိူင်ႇၵၢဝ်ႇ တွင်ႈထၢမ်ႁႃ ၵူႈမိူဝ်ႈၵူႈဝၼ်း ၸိူဝ်းလႆႈႁူပ်ႉထူပ်းထိုၵ်ႇၼင်ႇၵၢင်ၸႂ်ၵျိူၵ်ႈ ၵုသူဝ်ႇၽွၼ်းလီၼၼ်ႉ မျႃႉထွၵ်ႈမျွၵ်ႈပၼ် ႁႂ်ႈယူႇလီမၢၵ်ႈမီးသေလႄႈ ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉၵေႃႈ ငိုၼ်းၶမ်း ဝၵ်ႉပၢၵ်ႇသၢႆႉၵေႃႈႁႂ်ႈမႃး ဝၵ်ႉပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈမဝ်ႇၵႃႈ။ တိုၼ်ႇမႃးၵေႃႈ ႁႂ်ႈလႆႈၶမ်းမိုၼ်ႇ၊ ၼွၼ်းၵေႃႈ ႁႂ်ႈလႆႈၶမ်းမိုၼ်ႇ၊ တိုၼ်ႇမႃးၵေႃႈ ႁႂ်ႈလႆႈၶမ်းသႅၼ်၊ ပႅၼ်ႇမိူဝ်းၵေႃႈ ႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ။ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉၵႃႉ ထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ၼင်ႇဢလူဝ်ႇၽႂ်မၼ်းသေလႄႈ ႁဵတ်းသင်ၵေႃႈႁႂ်ႈတေႃႇ ၵေႃႇသင်ၵေႃႈႁႂ်ႈမၢၼ်ႇ ယူႇလီၵိၼ်ဝၢၼ် တဵမ်ၶုၼ်တဵမ်ၼၢင်း တဵမ်မုၼ်ၸၢင်း သင်ႇၶႃႇသမၼေႇ တီႈဢဝ်ၼႆႉၵႂႃႇ ဝၼ်းတၢင်းမိူဝ်းၼႃႈ ပၢၵ်ႇၵႂႃႇၵႂၢမ်းလီ ၽီႁၼ်ၽီမဵတ်ႉတႃႇ ၵူၼ်းႁၼ်ၵူၼ်းမဵတ်ႉတႃႇ ၶုၼ်ႁၼ်ၶုၼ်မဵတ်ႉတႃႇ ၼၢင်းႁၼ်ၼၢင်းမဵတ်ႉတႃႇ ႁႂ်ႈလႆႈသုၶၶႃႉ ၶျၢမ်းသႃႇယဵၼ်ၸႂ် ၵႂႃႇတၢင်းလႂ်ပႆတၢင်းလႂ်ၵေႃႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ႁႂ်ႈမၢၵ်ႈလႆႈမီး ႁႂ်ႈလီႁႂ်ႈပဵၼ် ႁႂ်ႈၵတ်းယဵၼ်သိူဝ်းသႃႇ တႃႇယူႇၵႂႃႇၵိၼ်ၵႂႃႇ ႁႂ်ႈပိူၼ်ႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈၵျႃႉ ၵႃႉသင်ၵေႃႈမျၢတ်ႈ လၢတ်ႈသင်ၵေႃႈ ပေႃးပဵၼ်ဢၼ်ၸိူဝ်ႉဢၼ်ၸႂ် ၵႂႃႇဝၼ်းတၢင်းမိူဝ်းၼႃႈ ဢၵျူဝ်းတၢင်းလီ ၸွႆႈမျႃႉၸွႆႈထွၵ်ႈမျွၵ်ႈပၼ် ႁႂ်ႈလႆႈၵၢင်ႈၵုင်ႇရုင်ႈရိူင်ႈ ၶိုၼ်ႈယႂ်ႇမႂ်ႇသုင် ၸေးၸုင်ၵိၼ်ဢမ်ႇသဵင်ႈ လူဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈၼေႃႈ။ တၢင်းလႅင်း ၾဵတ်ႉပုၵ်ႉ ၸိူဝ်းၸမ်ပႆႇလႆႈသျႄးၵေႃႈ မီးတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ တၢင်းလႅင်း ဢူဝ်းထွပ်ႉ FM 90.50 လႄႈ လႅင်း ၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ။ တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇၼေႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းႁဝ်းၶႃႈ ၸွႆႈၵၼ်မႃး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ယဝ်ႉၼႆလႄႈ တီႈငဝ်းၶိုၼ်ႈမႃး ဝၼ်းမိူဝ်ႈၼႆႉ လႆႈထွမ်ႇငမ်းၼမ်ၵႂၢမ်း မႄႈမေႃမူႇလႄႇ တႆးပၢၼ်ၵဝ်ႇ ၵႂၢမ်းတလေႃးမၢၵ်ႇပၢဝ်ႉ ပီႈၼွင်ႉႁဝ်းၶႃႈၼေႃႈ။ မၢၵ်ႇပၢဝ်ႉၵေႃႈ မၢၵ်ႇဢုၼ်ႇၼႃႇ ပီႈၼွင်ႉႁဝ်းၶႃႈ။ ၵႂၢမ်းတႆးႁဝ်း ႁွင်ႉလႆႈသွင်မဵဝ်း ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တီႈငဝ်းၶိုၼ်ႈမႃး ပဵၼ်ၵႂၢမ်းတႆးပၢၼ်မႂ်ႇ ႁွင်ႉဝႆႉၵဝ်ႇၵဝ်ႇ ၼမ်ၵႂၢမ်းၶွင်ၸၢႆးပၢၼ်သႅင် ၸူးႁၵ်ႉဢွၼ်ႇၸၢႆး ပီႈၼွင်ႉႁဝ်းၶႃႈ ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်ဢၼ်သႃႇယႃႇသိူဝ်းၸႂ် လႆႈယုမ်ႉလႆႈယႃႉယူႇတႃႇသေႇ။ ၽူဝ်လႄႈမေး မေးလႄႈၽူဝ် ပဵၼ်ၵေႃႉႁၵ်ႉၵေႃႉတမ်းၸႂ်ၵၼ်ၵေႃႈ ႁဵတ်းႁႂ်ႈဢၢႆႁွမ်တၢင်းႁၵ်ႉတၢင်းပႅင်း မၼ်းၵီႈ မၼ်းပူင်ႇ မၼ်းတေႃႇႁၢၵ်ႈတေႃႇငဝ်ႈ ၵႂႃႇဝၼ်းတၢင်းမိူဝ်းၼႃႈသေလႄႈ ႁဵတ်းႁႂ်ႈလီၸင်းလီၸၢၼ်ႈတေႃႇၵၼ် ပဵၼ်ပုၼ်ႈၽွၼ်းလီၼေႃႈ။ ၸူးႁၵ်ႉဢွၼ်ႇၸၢႆး ပီႈၼွင်ႉႁဝ်းၶႃႈ ၵူၺ်းၼႃႇ မွင်ၵေႃႉၵေႃႈ ၵၢမ်ႇႁၢႆႉၼေႃႈ။ ဢလူဝ်း ႁၢင်ႈလီထူၼ်ႈလဝ်းထူၼ်ႈ ဢူဝ်း ၵႂႃႇလႆႈၽူဝ်ပဵၼ်ၵူၼ်းမိူၵ်ႈၵူၼ်းလိူင်ႇၵေႃႈမီး၊ မွင်ၵေႃႉၵူၼ်းၸၢႆး ပဵၼ်ၵူၼ်းလီၵူၼ်းလဝ်း ၵႂႃႇလႆႈမေး တူဝ်ႁၢင်ႈလီ ၸႂ်ႁၢင်ႈၸႃႉၵေႃႈမီး ၼၼ်ႉလူး။ မၼ်းယူႇတီႈၵုသူဝ်ႇလႄႈဢၵုသူဝ်ႇ ဝူတ်ႈၵၢမ်ႇၵဝ်ႇၶွင်ၽႂ်မၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႈလႂ်ပၢတ်ႈလႂ်ၵေႃႈယဝ်ႉ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ ၵူမ်ႈၵွမ်ႈၼွမ်းဝႆႈလႆႈ ဢမ်ႇဝႃႈတၢင်းပၢႆးဝူၼ်ႉ မၼေႃးၵမ်ႇ ဢမ်ႇဝႃႈၵႃႇယၵမ်ႇ ၵေႃႈယဝ်ႉ လႆႈႁူပ်ႉထူပ်းထိုၵ်ႇတၢင်းမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိူင်ပၼ် ၵႃႇယတူဝ်ၶိင်း တၢင်းယိင်းလႄႈၸၢႆး ၼႃႈႁိူၼ်းတႃယေး ၸီးပွႆးယေး လုၵ်ႈလၢင်းၼၢင်းမေး တၢင်းဝူၼ်ႉလီ တၢင်းလၢတ်ႈလီ တၢင်းႁဵတ်းလီ ၽွၼ်းလီလႆႈၸွမ်းထွင်ႇပိူင်ပၼ်သေလႄႈ မိူဝ်ႈလဵဝ်ပဵၼ်ဢၼ်မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ ယူႇၵႂႃႇၵိၼ်ၵႂႃႇ ပဵၼ်တၢင်းသႃႇယႃႇသိူဝ်းၸႂ်။ ႁဝ်းၶႃႈၵေႃႈ ၸူမ်းၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၸိူဝ်းၸႃႉတိုၵ်ႉလႆႈမႃးထွမ်ႇယိၼ်းၵေႃႈ ယႃႇပေလႆႈၵိုင်ႉၵၢင်ႉသဵၼ်ႈၼႄး ယႃႇပေလႆႈၵိုင်ႉၵၢင်ႉ ဝႃႈၼင်ႇၼၼ်ၼင်ႇၼႆ ၶႅၼ်းတေႃႈထွမ်ႇႁႂ်ႈလီလီသေလႄႈ ၶတ်းၸႂ်ထွမ်ႇယိၼ်း ၵူႈမိူဝ်ႈၵူႈဝၼ်းသေလႄႈ တႄႉဢမ်ႇတႄႉ ၸႂ်ႈဢမ်ႇၸႂ်ႈ ၶုၵ်းၶူၼ်ႉဝူၼ်ႉတူၺ်း ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈမွင်ၵေႃႉ လုၵ်ႉငရၢႆးမႃးၵိူတ်ႇ၊ မွင်ၵေႃႉ လုၵ်ႉမိူင်းသဝၼ်ၼိပ်ႉပၢၼ်ႇမႃးၵိူတ်ႇ၊ မွင်ၵေႃႉၵေႃႈ ပဵၼ်ၵူၼ်းမႃးၵိူတ်ႇ၊ မွင်ၵေႃႉ ပဵၼ်သတ်းတိရိတ်ႉသၢၼ်ႇမႃးၵိူတ်ႇ။ ႁဵတ်းႁႂ်ႈၵိူတ်ႇမႃးပဵၼ်ၵူၼ်းယဝ်ႉ ဢမ်ႇၶႂ်ႈမူၼ်ႉမႄး တၢင်းပဵၼ်ယူႇပၢၼ်ပဵၼ်ၵူၼ်းသေလႄႈ ယူႇၸရိူဝ်ႈၸရႃႇ ယူႇၵႃႈဝႃႈၵႃႈပဵၼ် ႁဵတ်းၵႃႈဝႃႈၵႃႈပဵၼ် ၵိၼ်ၵႃႈဝႃႈၵႃႈပဵၼ် ယူႇၵႂႃႇၵႃႈဝႃႈၵႃႈပဵၼ် ဢမ်ႇႁဵတ်းဢီႈသင် ဢမ်ႇၵေႃႇဢမ်ႇသၢင်ႈ ဢမ်ႇတင်ႈဢမ်ႇပူၵ်း ဢမ်ႇတင်ႈႁႅင်းဝႆႉႁေမဵဝ်း။ ပေႃးပိူၼ်ႈႁဵတ်းမၼ်းသမ်ႉယႃႉ ပေႃးပိူၼ်ႈၵျႃႉမၼ်းသမ်ႉၼႄး ပေႃးပိူၼ်ႈမီးလုၵ်ႈမီးမေး မၼ်းသမ်ႉၵႂႃႇတဝ်ႇ ႁႂ်ႈပိူၼ်ႈလႆႈတႅၵ်ႇယၢႆႈယုင်ႈယၢႆႈၵၼ် မၼ်းတၵ်းတေလႆႈမီးၼႂ်းၵမ်ႇၽႃႇလေႃးၵႃႉ။ ၵူၺ်းၼႃႇဝႃႈ လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးႁဝ်းၶႃႈတႄႉ ယွၼ်းဢဝ်တၢင်းႁူႉတၢင်းယူႇလီတၢင်းမၢၵ်ႈမီး တႃႇတီႈတေႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးတၢင်းႁတ်းႁၢၼ် သိုပ်ႇသၢၼ်သေလႄႈ ႁဵတ်းႁၢင်ႈသၢင်ႈပွင် တႃႇႁႃလဵင်ႉတွင်ႉ ၵေႃႇတင်ႈပူၵ်းတင်ႈဝႆႉ တႃႇဝုၼ်ႇပုၼ်ႈၽွၼ်း ၶိူဝ်းပေႃႈၶိူဝ်းမႄႈ ၸိူဝ်ႉၶိူဝ်းၽႃႇသႃႇ ၽိင်ႈထုင်းၶွင်ၽႂ်မၼ်း ႁႂ်ႈယူႇၼႂ်းၵမ်ႇၽႃႇလေႃးၵႃႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၸွမ်းၵၼ်ၶႃႈဢေႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉလႆႈၵႂႃႇၽိတ်ႈပၢင်း ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇ ၽႆးၸပ်းတဵၼ်းတႆႈမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈၼေႃႈ။ တႃႇတီႈႁဝ်းတေဢဝ်ၽႆးၸပ်းတဵၼ်းတႆႈလႆႈ ၼႂ်းၽွင်းယၢမ်း လိူၼ် 11 လွင်ႈၼႆႉ မီးဝၼ်းမိူဝ်ႈၼႆႉ ၵျႃႇသပတေး ဝၼ်းၽတ်းတီႈ 9 သွၵ်ႉၵျႃႇ ဝၼ်းသုၵ်းတီႈ 10 ၸၼီႇ ဝၼ်းသဝ်တီႈ 11 ၼၼ်ႉၵေႃႈ ပဵၼ်ဝၼ်းႁူဝ်ၶဝ်ႈပႃး။ ၵူၺ်းၼႃႇ မိူဝ်ႈၼႆႉ ပဵၼ်ဝၼ်းၵဝ်ႈၵွင်ထႅင်ႈ ဢလူဝ်း ၶႅမ်ႉၼႃႇ မိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ လိူၼ် 11 ပဵၼ်လိူၼ်ၵိၵ်ႉၶႃႈ။ ၵေႃႈတေလႆႈလပ်းၵူပ်ႉ တေလပ်း 14 ၶမ်ႈ တေၵႂႃႇလပ်း ႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 ယဝ်ႉၵေႃႈ ပေႃးဝၼ်းတၼင်းလႃး ဝၼ်းၸၼ်တီႈ 13 ၼၼ်ႉၵေႃႈ တေယဵပ်ႇယၢင်ႈၶဝ်ႈၵႂႃႇ ၼႂ်းလိူၼ် 12 မႂ်ႇ ၶိုၼ်ႈ 1 ၶမ်ႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇဝုၼ်ႇပုၼ်ႈၽွၼ်း ၸိူဝ်းၸႃႉပဵၼ်ပီမႃႉၶမ်း ဝၼ်းမႃႉၶမ်း ၼမ်ႉၵၢမ်ႇၵျူဝ်ႇၸတႃႇ ဝူတ်ႈၵၢမ်ႇဢူၼ်ႈပိူဝ်ႉၼႄႇ ၸိူဝ်းၸႃႉမီးတၢင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် ဢမ်ႇဝႃႈပဵၼ်ၵူၼ်းၽၢၼ် ၵူၼ်းမီး ၵူၼ်းယွမ်ႇ ၵူၼ်းပီး ႁၢင်ႈလီႁၢင်ႈၸႃႉ လႆႈၸၢမ်ႇၸေႉၸိမ်ႇ တၢင်းယူႇလီမၢၵ်ႈမီးယဝ်ႉၼႆၵေႃႈ ၵူၺ်းၼႃႇ ပိူၼ်ႈၽၢမ်ႇဝၢင်းၶႃႈ ပိူၼ်ႈတႆႈယူႇတႃႇသေႇ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တႃႇတီႈတေတႆႈပႅတ်ႈၵၼ်ၼၼ်ႉၵေႃႈ ႁႂ်ႈတႆႈပႅတ်ႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 ၵၢင်ၼႂ်လႆႈၵၢင်ၶမ်ႈလီ ဝၼ်းၼၼ်ႉ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း ႁဝ်းဝၢႆႇၼႃႈၶဝ်ႈႁႃၶဵင်ႇၽြႃးၼေႃႈ။ ၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ၸုမ်ႇၽႂ်ၸုမ်ႇမၼ်းၵေႃႈၸုမ်ႇၸုမ်ႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 12 ၶႃႈဢေႃႈ။ ပေႃးထိုင်ဝၼ်းတၼင်းလႃး ဝၼ်းၸၼ်ထီႉ 13 လိူၼ် 12 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၵေႃႈ ဝၼ်းၼၼ်ႉ တႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ပွင်လေႃးၵၼ်သေလႄႈ တိုၵ်ႉပဵၼ်ၸူႉႁၵ်ႉၵၼ် တႆႈပွင်လေႃးၵၼ် ၸွင်ႇလႆႈဝၼ်းတႆႈဢဝ်ၶိုၼ်း ပဵၼ်ပုၼ်ႈၽွၼ်းလီဢေႃႈ။ ၼင်ႇတေလႆႈပဵၼ်ႁိူၼ်းပဵၼ်ယေး တေလႆႈပဵၼ်ၶိင်းသထေး ၼၢႆးသထေးၵႂႃႇ ဢမ်ႇဝႃႈလႆႈတႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေးၵေႃႈယဝ်ႉ တေပဵၼ်ပုၼ်ႈၽွၼ်းလီ။ ၶၢဝ်းယၢမ်းမၼ်းတိုၵ်ႉၵႆ ၼင်ႇႁိုဝ်ၽွင်းယၢမ်းမၼ်းတေၸမ်ၶဝ်ႈမႃးသေလႄႈ တၢင်းတဵမ်ထူၼ်ႈ ၸေႉၸုင်ႇလွင်ႈငိုၼ်းၶမ်းပိတ်ႉၸေး ၼင်ႇႁိုဝ်တေလႆႈၸဵဝ်းလႆႈ ပိူၼ်ႈႁွင်ႉဝႃႈ ႁႂ်ႈလႆႈၵိၼ်ၶဝ်ႈႁူမ်ႈၽိူၼ် တူၺ်းလိူၼ်ႁူမ်ႈႁူၺ်ႈဝူၺ်ႇ မဵတ်ႉတႃႇႁူမ်ႈႁွင်ႈ ၵၢင်ၸွင်ႈႁူမ်ႈလူင်ႇ သူင်ႇတၢင်းႁၵ်ႉတၢင်းပႅင်း မဵတ်ႉတႃႇတြႃး သဵတ်ႈၸႃႇတြႃးတေႃႇၵၼ်သေလႄႈ တေလႆႈယူႇၵိၼ်ၸွမ်းၵၼ်ၵႂႃႇ တေလႆႈသိုပ်ႇသၢၼ်ၸိူဝ်ႉၶိူဝ်းတႆးၸွမ်းၵၼ်ၵႂႃႇ ပွင်လေႃးၵၼ်လႆႈၼေႃႈ။ တၼင်းလႃး ဝၼ်းၸၼ်ထီႉ 13 ၼၼ်ႉၶႃႈ။ ဝၼ်းၼၼ်ႉ ႁႂ်ႈဢဝ်တဵၼ်းထႅင်ႈၸုမ်ႇမႂ်ႇ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ၸိူဝ်းၸႃႉပဵၼ်ပီမႃႉၶမ်း ၼႂ်းပီသႃႇသၼႃႇ 2566 ဝႃႇ ပဵၼ်ပီၵေႃးၸႃႇ ပီႈၼွင်ႉတႆးႁဝ်း 1385 ၶု ပီပၢင်တၢႆးၼၼ်ႉၵေႃႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢင်းၵႃး ၼုမ်ႇႁၢႆႉၸၢႆးယိင်းၼၢင်းပၢတ်ႈ ဢႃႇယုဢသၢၵ်ႈ တိုၵ်ႉလႆႈ 24 25 ၸႃႉၸိူဝ်းၼႆႉ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ၼမ်ႉၵၢမ်ႇၵျူဝ်ႇၸတႃႇ ဢူၼ်ႈပိူဝ်ႉသေပိူၼ်ႈၶႃႈ။ ဢၵုသူဝ်ႇၼမ်သေၵုသူဝ်ႇၼႆလႄႈ ပေႃးဢမ်ႇလႆႈတႆႈပႅတ်ႈ မွင်ၵေႃႉၵေႃႈ လႆႈလူႉႁၢႆတၢႆပႅတ်ႈၵၼ်ၵေႃႈမီး။ ပဵၼ်ဢၼ်လူႉဢၼ်သုမ်း လိူတ်ႈတူၵ်းယၢင်ဢွၵ်ႇၵေႃႈမီး။ မွင်ၵေႃႉ ၼႃႈႁိူၼ်းတႅၵ်ႇယၢႆႈယုင်ႈယၢႆႈၵေႃႈမီး။ ႁဵတ်းဢမ်ႇတေႃႇၵေႃႈဢမ်ႇမၼ်ႈ သၢင်ႈဢမ်ႇတၼ်းယၢၼ်ဢမ်ႇၶိုၼ်ႈ လၢတ်ႈလီဢမ်ႇလႆႈလီ ႁဵတ်းလီဢမ်ႇလႆႈလီ ႁဵတ်းထူၼ်ႈႁႃထူၼ်ႈ ယူႇၸွမ်းၵၼ်မႃး ပေႃးမီးလုၵ်ႈယဝ်ႉ မဝ်ႇၵႃးမီးပႃးလၢၼ်ထႅင်ႈ မီးႁိူၼ်းမီးယေးမႃးယဝ်ႉ ၵႃးၵေႃႈမီးယဝ်ႉ သွင်လမ်း ၶမ်းၵေႃႈမီးယဝ်ႉ ပဵၼ် 50 ၵျၢပ်ႈ 60 ၵျၢပ်ႈ ႁိုဝ်။ ၽွင်းယၢမ်းပဵၼ်ပီမႃႉၶၢမ်ႇႁဝ်း ၼၢမ်ႇႁဝ်းဢူၼ်ႈပိူဝ်ႉ မႃးထၢမ်ပႅတ်ႈဝႃႈ လၵ်ႉဢဝ်ငိုၼ်းၶမ်းၵႂႃႇၶၢႆၵိၼ်ဝႃႈ လၵ်ႉဢဝ်ငိုၼ်းၶမ်းပိတ်ႉၸေးၶဝ်ႈပၢင်တေႃႇပၢင်လွင်းဝႃႈ ၵႂႃႇလၵ်ႉမီးမေးထႅင်ႈဝႃႈ ၵႂႃႇလၵ်ႉမီးၽူဝ်ထႅင်ႈဝႃႈ ဢမ်ႇသိုဝ်ႈယူဝ်းတေႃႇၵၼ်ၼႃႇ။ ၼၼ်ႉၵွပ်ႈပိူဝ်ႈၽွင်းယၢမ်း ၵုသူဝ်ႇႁဝ်းမၼ်းယုပ်ႈယွမ်း ဢၵုသူဝ်ႇမီးဢႃႇၼႃႇၼိူဝ် ဝူတ်ႈၵၢမ်ႇႁဝ်းၼႆလႄႈ ပိူၼ်ႈႁွင်ႉဝႃႈပဵၼ်ပီမႃႉၶၢမ်ႇ ၶွင်ပီႈၼွင်ႉတႆးႁဝ်း။ ပေႃးၸိူင်ႉၼင်ႇၼၼ် ႁဝ်းထိုင်လႆႈၼပ်ႉယမ်လိူၼ်မႂ်ႇ ထိုင်လႆႈမီးလိူၼ်မူၼ်း၊ ႁဝ်းၶႃႈၼပ်ႉယမ်လိူၼ်လွင်ႈ ထိုင်လႆႈမီးလိူၼ်လပ်း။ ပေႃးလိူၼ်လပ်းမႃးၼႆလႄႈ ၸိူဝ်းၸႃႉဢႃႇၼႃႇ တၢင်းတီႈဢမ်ႇလီ တီႈပဵၼ်ဢၵုသူဝ်ႇဢပျတ်ႈ ၼင်ႇႁိုဝ်တေဢမ်ႇမီး ဢႃႇၼႃႇၼိူဝ်တူဝ်ႁဝ်း၊ ၼင်ႇႁိုဝ်တေဢမ်ႇမႃးႁဵတ်းႁႂ်ႈႁဝ်းလႆႈလူႉလႆႈသုမ်း၊ ၼင်ႇႁိုဝ်တၢင်းဝူၼ်ႉတၢင်းႁဵတ်းတၢင်းလၢတ်ႈႁဝ်း မၼ်းတေဢမ်ႇလႆႈပိူင်ႈႁိူင်းၵိူင်းၵႂႃႇၼႃႈ။ ပိူၼ်ႈထိုင်လႄႇၵၼ်ပုၵ်ႈၸေႃႇၵူဝ်းၵႆႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆၵဵဝ်ႇဢွၼ်ႇၵဵဝ်ႇပိူဝ်ႉပႅတ်ႈ ၼႂ်းဝၼ်းလိူၼ်လပ်း။ ယႃႇပေလႆႈၵၢတ်ႇလႆႈၵျႃႉၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇၶႂ်ႈပီႈၼွင်ႉႁဝ်းၶႃႈ လႆႈလူႉလႆႈသုမ်း။ မိူၼ်ၼင်ႇမီးၼၢင်းယိင်းၵေႃႉၼိုင်ႈ ၽူဝ်တေၵႂႃႇပုၵ်ႈၸေႃႇမႃးတႆႈ ဢမ်ႇပၼ်ပိူၼ်ႈၶႃႈ ယႃႇပေၵႂႃႇ မိူဝ်ႈၵၢပ်ႈပၢၼ်မိူဝ်ႈလဵဝ် ပိူၼ်ႈၶိုတ်းၵၢပ်ႈတၢၼ်ႇလႂ် ပိူၼ်ႈၶိုၼ်ႈယႂ်ႇႁိူဝ်းႁိူင်းတၢၼ်ႇလႂ်ယဝ်ႉ။ ပိူၼ်ႈပေႃးမီးႁိူဝ်းမိၼ်ယဝ်ႉ ပိူၼ်ႈၵိၼ်ၶဝ်ႈၼႂ်ၵဵင်းမႆႇ ၵႂႃႇၵိၼ်ၶဝ်ႈဝၼ်းမိူင်းတႆးၵေႃႈလႆႈ။ ၼၼ်ႉၼႃႇ ၽူႈပဵၼ်မေးပိူၼ်ႈ ၵွပ်ႈပိူဝ်ႈဝႃႈ ဢလၢင်းၵုသူဝ်ႇၵဝ်ႇ ဝႃႇသၼႃႇပိူၼ်ႈ ထုၵ်ႇၶႃႈ။ ၵူၺ်းၼႃႇ ၽူႈပဵၼ်ၽူဝ်ပိူၼ်ႈ ပွင်ႇၸႂ် ၵွပ်ႈပိူဝ်ႈဝႃႈ ၽူဝ်ပိူၼ်ႈ လႆႈႁေႃႈၵႃးယူႇ ၵူႈမိူဝ်ႈၵူႈဝၼ်း မၼ်းဢၼ်ႇတရႄႇၼႃႇ။ ဢၼ်ႇတရႄႇၽေးၶဵၼ်ၼၼ်ႉ မၼ်းတေမႃးမိူဝ်ႈလႂ် မၼ်းၸႂ်ႈလႆႈ မွၵ်ႇၵၢဝ်ႇၶိၼ်းႁဝ်းလူး။ မိူဝ်ႈၽုၵ်ႈ တေၵႂႃႇႁႃသူၼႃႇ၊ ၶမ်းၸူဝ်း တေၵႂႃႇႁႃသူၼႃႇ၊ မိူဝ်ႈၽုၵ်ႈ ဝၢႆးဝၼ်းၼႃႇ တေၵႂႃႇႁႃသူ မၼ်းလႆႈဝႃႈလူး။ ၽူႈပဵၼ်ၽူဝ်ပိူၼ်ႈ ပိူၼ်ႈပွင်ႇၸႂ်ဝႃႈ ယူႇၼႂ်းဢၼ်ႇတရႄႇၵႄႈၵၢင် ၼႂ်းမိူင်းၶူင်းၵမ်ႇၽႃႇလေႃးၵႃႉ ႁဝ်းယူႇၸွမ်းၶိူင်ႈၸၢၵ်ႈ ႁဝ်းတေၽႃႇပူပ်ႉသႂ်ႇပိူၼ်ႈ ပိူၼ်ႈတေၽႃႇပူပ်ႉသႂ်ႇႁဝ်း မိူဝ်ႈလႂ်ၵေႃႈလႆႈ ၼၼ်ႉလူး။ ႁဵတ်းၵႂႃႇႁဵတ်းမႃး တၼ်းလႆႈပုၵ်ႈၸေႃႇၵူဝ်းၵွႆႇ ၽူႈတီႈပဵၼ်ၽူဝ်ၵေႃႈ ၵႂႃႇႁူပ်ႉသႂ်ႇၽေးၵႃးၽႃႇသႂ်ႇ လႆႈလူႉႁၢႆတၢႆပႅတ်ႈ မေးတိုၵ်ႉမၢၼ်းတဵမ်တွင်ႉယူႇ ၼၼ်ႉလူး။ ၵမ်းလိုၼ်းသုတ်းမႃး ပေႃးလႆႈလူႉလႆႈသုမ်းယဝ်ႉ ၸင်ႇၵွႆႈပွင်ႇၸႂ် တီႈၶႃႈလွၼ်ႉၽိတ်ႈမွၵ်ႇလၢတ်ႈပၼ်ၼႆႉ ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး ဢမ်ႇၸႂ်ႈလႆႈဝႃႈ ဝူဝ်းႁၢႆယဝ်ႉ ၸင်ႇၵွႆႈမႃးလွမ်ႉၶွၵ်ႈ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ဢမ်ႇႁႂ်ႈပဵၼ်ၼင်ႇၼၼ်ၼႆလႄႈ။ တၢၼ်ႇလီပဵၼ်ၼႃႇ လူႉႁၢႆတၢႆပႅတ်ႈၵၼ် မွၵ်ႈလႆႈၸဵပ်း တၢၼ်ႇၸဵပ်းၼမ် ၼင်ႇႁိုဝ်တေလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၼင်ႇႁိုဝ်တေဢမ်ႇလႆႈၸဵပ်း ၼင်ႇႁိုဝ်တေဢမ်ႇလႆႈလူႉလႆႈသုမ်းသေလႄႈ ပဵၼ်ႁိူၼ်းပဵၼ်ယေးၵႂႃႇၼႃႈ လုၵ်ႈလၢင်းႁဝ်းၵေႃႈ တေဢမ်ႇလႆႈၼႃႈလဵၵ်ႉတႃလဵၵ်ႉ တေဢမ်ႇလႆႈၽၢၼ်ပေႃႈၽၢၼ်မႄႈ ႁဝ်းပဵၼ်ပေႃႈပဵၼ်မႄႈ ႁဝ်းၵေႃႈ တေဢမ်ႇလႆႈၽၢၼ်လုၵ်ႈၽၢၼ်လၢၼ် မီးၵေႃႈမႃးသိုပ်ႇသၢၼ်ဢဝ် ၶိူဝ်းႁိူၼ်းၶိူဝ်းယေးပီႈၸေးလႄႈ ၼႃႈၵၢၼ်ႁဝ်းၵႂႃႇၼႃႈ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မၢင်ၵေႃႉတႄႉ ဝႃႇသၼႃႇပိူၼ်ႈထုၵ်ႇ တႃႇတီႈတေလႆႈပဵၼ်ႁၢင်ႈ တႃႇတီႈတေလႆႈပဵၼ်မၢႆႈ တႃႇတီႈတေလႆႈတႅၵ်ႇယၢႆႈၵၼ်ၼႆလႄႈ လူဝ်ႇၵႂႃႇပုၵ်ႈၸေႃႇ ၵဝ်ၵူဝ်သုမ်းငိုၼ်း ၼၼ်ႉလူး ပီႈၼွင်ႉႁဝ်းၶႃႈ။ မၢင်ၵေႃႉ ၵူၺ်းၼႃႇ ၸိူဝ်းၸႃႉ ဝႃႇသၼႃႇပိူၼ်ႈထုၵ်ႇ ၵုသူဝ်ႇပိူၼ်ႈထိုင်တႄႉ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပိူၼ်ႈၵေႃႈလႆႈၼပ်ႉယမ်ပုၵ်ႈၸေႃႇ ၽိတ်ႈပၢင်းၶွင်တႄႉတႄႉမႃး ၵူဝ်းၵွႆႇတႆႈတႃႇသေႇၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈလင် ပီႈၼွင်ႉႁဝ်းၶႃႈ ၸိူဝ်းၸႃႉၵႂႃႇပုၵ်ႈၸေႃႇၵၼ် တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ ၶွင်တႄႉတႄႉၶႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ တေၵႂႃႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် သုၼ်ၶေႃႈမုၼ်းဝဵင်းၵုမ်ၵၢမ် ဝဵင်းၵဵင်းမႆႇ တေယူႇတၢင်းၽၢႆႇဢွၵ်ႇ ၶူဝ်မႄႈၼမ်ႉပိງ ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႉဢေႃႈ ၵႂႃႇတီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်း ဝတ်ႉၽြႃးထၢတ်ႈသီၸွမ်တွင်း ၼွၵ်ႈဝၢင်းၵျွင်း တၢင်ႇၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇ တၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ မႄႈလိမ်း မႄႈတႅင်ဢေႃႈ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ႇၶႃႈ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်ႈၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇထႅင်ႈဢိတ်းလဵဝ်ၶႃႈ။ တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင်ၼၼ်ႉၼေႃႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ။ တဵၼ်းၼိုင်ႈၸုမ်ႇ ႁဝ်းၵေႃႈတေလႆႈတဵၼ်းသွင်လႅမ်ႈ လႅမ်ႈၼင်ႇပၢတ်ႇၼိုင်ႈၶႃႈ ပေႃႈၸေးလေးပၢၼ်ၵဝ်ႇ လႆႈဢဝ်ၸေႈၽိူၵ်ႇၸေႈမၢၼ်ႇႁေႃႇဝႆႉ သထေးယူႇႁိူၼ်းၶမ်း။ လႅမ်ႈၼင်ႇပၢတ်ႇသွင် လႆႈဢဝ်ၸေႈလိူင်ၸေႈမၢၼ်ႇႁေႃႇဝႆႉ ၸိုဝ်ႈဝႃႈ မဵတ်ႉတႃႇပႃႇရမီႇ ၼိုင်ႈၵူပ်ႉၵူႈပုၵ်ႈၸေႃႇ ဢဝ်ၵုင်ႇၵုၼ်းမုၼ်ငဝ်း ၽိတ်ႈပၢင်းမႃး ၵူဝ်းၵွႆႇၽႆးၸပ်းတဵၼ်းတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်း တၢင်ႇပၢၼ်ႇတၢင်ႇၽိူၼ် ၽိတ်ႈပၢင်းမႃး 109 ၶၼ် 8 ပျႃး ၼိုင်ႈၸွႆႉ 9 ၶၼ် 8 ပျႃး 198 ဝၢတ်ႇ။ ၼိုင်ႈ ႁဝ်းတၵ်းတေလႆႈပဵၼ်ၼိုင်ႈလဵဝ်၊ ၵဝ်ႈ ႁဝ်းတေလႆႈၵဝ်ႈၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ၊ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈ၊ လီယဝ်ႉလီထႅင်ႈ မီးယဝ်ႉမီးထႅင်ႈ ထုၵ်ႇယဝ်ႉထုၵ်ႇထႅင်ႈ တၢင်းလီတၢင်းပဵၼ် ၵတ်းယဵၼ်သိူဝ်းသႃႇ တေဢမ်ႇလႆႈႁိူတ်ႈလႆႈႁႅင်ႈ။ ႁဝ်းၶႃႈ ပုၵ်ႈၸေႃႇၵူဝ်းၵွႆႇမႃး ၼိုင်ႈၸုမ်ႇၵေႃႈ တေလႆႈမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း ပဵၼ်မၢၵ်ႇၶွၼ်ႇမၢၵ်ႇႁၢၼ်လိူၼ်သီႇမူၼ်းလႄႈ ၸုၵ်းမုၼ်းပဝ်ႇၶႃႇထႃႇသၢင်ႈၸႂ် ၶဝ်ႈသိမ်ႇဝႃႇ 3 လိူၼ်ယဝ်ႉ ၸင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ၵူဝ်းၵွႆႇ ႁႂ်ႈပီႈၼွင်ႉႁဝ်းၶႃႈ လႆႈဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ် လွႆးပႅတ်ႈၵၼ် ၼႂ်းဝၼ်းလိူၼ်လပ်း တၼင်းၼူၺ်ႇ ဝၼ်းတိတ်ႉတီႈ 12 ၼႆႉၶႃႈ ပီႈၼွင်ႉႁဝ်းၶႃႈ။ ၼမ်ၵႂႃႇၼႆႉၵေႃႈဢမ်ႇလႆႈ ဢေႇၵႂႃႇၼႆႉၵေႃႈဢမ်ႇလႆႈ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈလွင်ႈလၢတ်ႈလဵၼ်ႈလၢတ်ႈလၢႆ ဢမ်ႇၸႂ်ႈမိူၼ်ၶူဝ်းၵုၼ်ႇၽၵ်းယိူဝ်ႈၼၢင်းၶဵဝ်ၼေႃႈ။ ၶွင်မီးၵႃႇထႃႇတၢင်းတူဝ်တႅမ်ႈ ၵႃႇထႃႇတူဝ်တႅမ်ႈမဝ်ႇၵႃး ၵႃႇထႃႇတႃႇတေၸုၵ်းမုၼ်းပဝ်ႇ ၵႃႇထႃႇသၢင်ႈၸႂ်ၵေႃႈ တေလႆႈၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇတေသၢင်ႈၸႂ်လႆႈဝၼ်းလႂ်ၼေႃႈ လိူၼ်လွင်ႈတေသၢင်ႈၸႂ်လႆႈဝၼ်းလႂ်ၼေႃႈ။ သြႃႇသမႃး တႃႇတီႈတေသၢင်ႈၸႂ် သၢင်ႈၸႂ်ၼၼ်ႉၵေႃႈ တေလႆႈႁၢင်ႈႁႅၼ်း ၵႃႇယတေလႆႈမူတ်းသႂ် ၸႂ်ၸေႇလႅတ်ႇၸႅတ်ႈၸၢင်ႇ တၢင်းလႅင်းပၢင်ႇၸုၵ်းမုၼ်းပဝ်ႇ လူင်းၼႂ်းလႅမ်တဵၼ်းယဝ်ႉ ၼင်ႇႁိုဝ်တေလႆႈထွင်ႇပိူင်ပၼ် ၽူႈလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႂၢႆႇတႆႈ ၸႂ်တေမူတ်းသႂ် မၼေႃးၵၢမ်ႇ ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိူင်ပၼ် ၼၢမ်ႇၵၢမ်ႇ ၵျူဝ်ႇၸတႃႇ ဝႃႇသၼႃႇ ၽူႈလႆႈတႅမ်ႈၼႃႇမ ၸိုဝ်ႈသဵင် သႂ်ႇလႅမ်ႈတဵၼ်းသေလႄႈ တႆႈၼၼ်ႉ ၼင်ႇႁိုဝ် သဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၼႂ်းၸႂ်သေလႄႈ ၵူၼ်းၸၢႆးၵေႃႈ တေဢမ်ႇလႆႈပေႉၵိၼ်လုၵ်ႈၵိၼ်မေး၊ ၼၢင်းယိင်းၵေႃႈ တေဢမ်ႇလႆႈပေႉၵိၼ်လုၵ်ႈၵိၼ်ၽူဝ်၊ သြႃႇသမႃး လႆႈၵူဝ်းၵႂၢႆႇတႆႈၵေႃႈ တေဢမ်ႇလႆႈပေႉၵိၼ်တပႄးတပၢၼ်း။ ၼၼ်ႉၼႃႇ ပဵၼ်ပုၼ်ႈၽွၼ်းလီ တႃႇၵူၼ်းၼႆလႄႈ ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ပဵၼ်ၵူၼ်းလီ ပဵၼ်ၵူၼ်းႁၢႆႉ ဝိၼ်ႇဝၢႆႇၶႂ်ႈမႃး ပုၵ်ႈၸေႃႇၵူဝ်းၵႂၢႆႇ ၶႆၵီႈလိတ်ႈၵႄႈၶႆ မူၼ်ႉမႄးပၢၼ်ပဵၼ်ၵူၼ်း ပႅၵ်ႉသမ်ႉဝႃႈ လၢႆပီပူၼ်ႉမႃး မိူဝ်ႈၵေႃႉလဵၵ်ႉ ယၢမ်ႈၽိတ်းယၢမ်ႈပိူင်ႈ ယၢမ်ႈႁိူင်းယၢမ်ႈၵိူင်း ယၢမ်ႈမိူၵ်ႈယၢမ်ႈလိူင်းၵႂႃႇ ၵူၺ်းၼႃႇ မိူဝ်ႈလဵဝ် ၶႂ်ႈမူၼ်ႉမႄးပုတ်ႈလၢႆႈ ပၢၼ်ပဵၼ်ၵူၼ်း မူၼ်ႉမႄးဢသၢၵ်ႈသၢႆၸႂ် ပၢၼ်ပဵၼ်ယူႇၶွင်ၵူၼ်းႁဝ်းၼႆလႄႈ ဝိၼ်ႇဝၢႆႇၶဝ်ႈမႃးပုၵ်ႈၸေႃႇ ၵေႃႈပဵၼ်ပုၼ်ႈၽွၼ်းလီၶႃႈ။ တႆႈပႅတ်ႈယဝ်ႉ တႆႈဢဝ်ၶိုၼ်းသေလႄႈ တၢင်းဝူၼ်ႉႁဝ်းၵေႃႈတေမူတ်းသႂ် ၸႂ်ႁဝ်းၵေႃႈတေၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိူင်ပၼ် ၽူႈမီးၼႃႇမ ၸိုဝ်ႈသဵင် ၼႂ်းလႅမ်ႈတဵၼ်း ၵူဝ်းၵႂၢႆႇတႆႈယဝ်ႉ တႃႇယူႇၵႂႃႇၵိၼ်ၵႂႃႇ ဢၼ်တရေႇၽေးၶဵၼ်မၼ်းၵေႃႈ တေဢမ်ႇလိူင်ႇၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ယႃႇပေလႆႈၵၢတ်ႇလႆႈၵျႃႉၼေႃႈ ပီႈၼွင်ႉၸႆးပြႃႇၵၢၼ်မိူင်းၽၢင် ပုၵ်ႈၸေႃႇလႆႈတီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႇတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ၵျႃႇသပတေး ဝၼ်းၽတ်းတီႈ 9 လိူၼ်ပီႈၼွင်ႉတႆးႁဝ်းၶႃႈ လိူၼ် 11 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉၼေႃႈ လိူၼ် 11 ၼၼ်ႉ ပဵၼ်လိူၼ်မႃႉၶမ်း ၶုၼ်တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလႄႇၵၼ် တေၸႃႉႁဵတ်းႁႅင်း ႁူပ်ႉထူပ်းၺႃး တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ် 11 ၼေႃႈ ဢမ်ႇဝႃႈ 11 မႂ်ႇ 11 လွင်ႈၵေႃႈယဝ်ႉၶႃႈ။ မိူဝ်ႈၼႆႉပဵၼ်ဝၼ်းၵဝ်ႈၵွင်ၼႆလႄႈ ၶိူဝ်းတႆးႁဝ်း ပိူၼ်ႈလႄႇၵၼ် ႁႂ်ႈမီးပွႆးသဝ်းမွင် ပွႆးဢႃႇမင်ႇၵလႃႇ တြႃးမႃႇသႃႇ ပၢင်သွမ်း ၽင်ၽီၽဝ်ၽီ ငိူင်ႉဝႄႈၶႃႈ။ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇဢေႃႈ၊ ဢမ်ႇလီတေၸႃႉ ၶဝ်ႈပႃႇထိူၼ်ႇ တႅပ်းမႆႉ ယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး၊ ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၶႃႈ။ မၼ်းမူၺ်ႉလွင်ႈငိုၼ်းၶမ်း မိူဝ်ႈၼႆႉ ဢမ်ႇလီတေၸႃႉ သိုဝ်ႉသႅင်သိုဝ်ႉၶမ်းဝႆႉ၊ ဢမ်ႇလီတေၸႃႉ ဢဝ်ငိုၼ်းၽၢၵ်ႇဝႆႉၼႂ်းပၢၼ်ႇငိုၼ်း မိူဝ်ႈၼႆႉၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆဢမ်ႇပေႃးပဵၼ်ဝၼ်း ၽီၵိၼ်ဝူဝ်းပႃး၊ ဢမ်ႇလီတေၸႃႉ သိုဝ်ႉဝူဝ်းမႃးလဵင်ႉ ၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီၸႃႉ ၸိူဝ်းၼႆႉငိူင်ႉဝႄႈ။ ၵူၺ်းၼႃႇဝႃႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ယၢမ်းဢွၼ်တၢင်းသုတ်း ဝၼ်းမိူဝ်ႈၼႆႉ ဢလူဝ်း ပဵၼ်ပုၼ်ႈၽွၼ်းလီၼႃႇၶႃႈ။ ပဵၼ်ဝၼ်းၵဝ်ႈၵွင်ပႃး ၵဵဝ်ႇၸႃးတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း ၶႅမ်ႉလီၼႃႇၶႃႈဢေႃႈၼေႃႈ။ ပၢႆဢမ်ႇပေႃး ပေႃးဝၼ်းပဵၼ်ဝၼ်းၵဝ်ႈၵွင် ဢၼ်ဝႃႈၼၼ်ႉ လႆႈတေၸႃႉႁဵတ်းႁႅၵ်ႈ တီႈပဵၼ်မင်ႇၵလႃႇလီ မင်ႇၵလႃႇမဵတ်ႉတႃႇႁဝ်း တေၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ ပဵၼ်ပုၼ်ႈၽွၼ်းလီဢေႃႈ။ တီႈပဵၼ်မဵတ်ႉတႃႇမင်ႇၵလႃႇ ၽွၼ်းလီ တေမျႃႉထွၵ်ႈမျွၵ်ႈ ထၢပ်ႈထႅင်ႈ ၵွင်ႈသႂ်ႇၵွင်ႈသႂ်ႇပၼ်ႁဝ်း။ ပၢႆဢမ်ႇပေႃး ၶိင်ႇၼႃႇလီ ၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 13 ၸိုဝ်ႈဝႃႈ ၽူႈမီးပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉၶၢႆ ဝဵၵ်ႈၸွၼ်ႉ ယႃႉထူမ်ၼႃႈလိၼ် လူဝ်ႇလူဝ်ႇလူဝ်ႇ ၶႅမ်ႉၼႃႇ မိူဝ်ႈၼႆႉ လႆႈတီႈလိၼ်မႃးၵေႃႈ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃး ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇၽုၵ်ႇသွမ်ႈ မိူဝ်ႈၼႆႉ ဢဝ်ၵိင်ႇဢဝ်ၵၢၼ်လႆႈလီၶႃႈဢေႃႈၼေႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈၶႃႈ ပဵၼ်ဝၼ်းမႁႃႇသရေႃးၵ တေၸႃႉႁဵတ်းႁၢင်ႈသၢင်ႈပွင်ယဝ်ႉ တေမၢၵ်ႈမီးၵႂႃႇၼႃႈ လႆႈလီၼႃႇၶႃႈ။ ပေႉယဝ်ႉ မၢၵ်ႈမီးထႅင်ႈ ၼၼ်ႉၼႃႇလူးၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇပုၵ်ႈၸေႃႇ ၼႂ်းသဵၼ်ႈတၢင်းလူင်ဝဵင်းမိူင်းငၢႆး ပေႃးလုၵ်ႉၵဵင်းလႃႈ ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇ ၵိုၼ်းၵိုၼ်းၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ဢေႃႈ တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ပဵၵ်ႉၵႃႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းဝၢၼ်ႈမႄႈၼႃႉ ၵဵင်းလၢဝ် ဝၢၼ်ႈမႄႈၼႃႉ ယူႇၼႂ်းၵႄႈၵၢင် ၵဵင်းလၢဝ် မႄႈတႅင်ၼႆႉၶႃႈ။ ပေႃးလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း၊ ပေႃးလုၵ်ႉတၢင်းမႄႈတႅင် တေမႃးၵဵင်းလၢဝ် တေယူႇၽၢႆႇသၢႆႉမိုဝ်း တီႈဝၢၼ်ႈမႄႈၼႃႉ။ ၸိုဝ်ႈသႅင်ဝႃႈ ၸရိယႃး သိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၼၼ်ႉၶႃႈ ၵႂႃႇပူႇၸေႃႇတီႈၼၼ်ႈ ပီႈၼွင်ႉႁဝ်းၶႃႈ တီႈပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၼေႃႈ။ တၢင်းမိူင်းပၢဝ်ႉၶႃႈ ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပူႇၸေႃႇၵူဝ်းၵွႆႇ ၶွင်တႄႉတႄႉတီႈလဵဝ်ၶႃႈ တီႈသႅင်ၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းႁႅင်ၶႃႈ ၵႂႃႇတီႈသႅင်ႁိူၼ်းၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ပိူၼ်ႈၸပ်းၵၼ်တင်းသႅင်ၼမ်ႉမၼ်း ပေႃတေႃထေႃး သႅင်ယႂ်ႇ ၸပ်းၵၼ်တင်းသႅင်တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ၼႂ်းဝဵင်းႁႅင်ၼေႃႈ။ ယဝ်ႉၵေႃႈ တၢင်းမုင်ႈပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင်ၶႃႈ ၵႂႃႇတီႈသႅင်ၸိၼ်းၸႅင်ႇၸေး ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပွႆးၵထိင်ႇၵျွင်းပဵင်းလူင် ပီၼႆႉ တေမီးဝၼ်းၸၼေႇ ဝၼ်းသဝ် တီႈ 11 လႄႈ တၼင်းၼူၺ်ႇ ဝၼ်းတိတ်ႉ တီႈ 12 ၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပွႆးၵထိင်ႇၵျွင်းပဵင်းလူင် ပီၼႆႉၵေႃႈ မီးမိူၼ်ၼင်ႇၵဝ်ႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ ဢမ်ႇလီႁဵတ်းဢီႈသင်ၶႃႈ။ လႆႈၶႃႈၼေႃႈ။ ထွမ်ႇယိၼ်းၼမ်ႉၵႂၢမ်း ပီႈၼွင်ႉတၢင်းၼမ်ႉလၼ်ႈ ပီႈၼွင်ႉမူႇၸေႊ ၼမ်ႉၶမ်း ပီႈၼွင်ႉႁဝ်းၶႃႈ တၢင်းလမ်းပၢင်း တီႈလႆႈတုၵ်းယွၼ်းၵၼ်မႃး ၵႂၢမ်းၶွင် ၸၢႆးၶုၼ်သႃႇဢွင်ႇ ယုမ်ႉၼႂ်းၵႄႈၼမ်ႉတႃ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ သၢႆတႃၼၼ်ႉ သဵၼ်ႈႁဝ်းမႃး လႆႈတၢင်းၶေႃႈၵူမ်ႈၸႂ် တီႈၽႃႇမိူဝ်ႈယဝ်ႉ ၸႂ်ဢွၼ်ႇၸိုၼ်ႈသႂ် ႁွႆႈၸပ်းဝႆႉယူႇတၢင်းၶိုၼ်း ၼွၼ်းၶိုၼ်းလႆႈ တေဢမ်ႇလပ်းလႆႈ ႁႂ်ႈၶိုၼ်းႁွတ်ႈထိုင်ယူႇၶမ်ႈဝၼ်းၼႃႈ။ ယၢမ်းၵၼ်ၼိုင်ႈယူႇ သူလိုမ်းႁဝ်းၵႂႃႇ ထူပ်းၺႃးတေႃႇၵၼ် ယႃႇပေၵွင်ႉလႃး တေယၢၼ်ၵၼ်တၢႆ လႆႈသင်ႇၵႂၢမ်းဝႆႉ တေလိုမ်းၵၼ်ႁၵ်ႉဝႆႉ ထွမ်ႇၵႂၢမ်းၼႃႈ တေယၢၼ်ၵၼ်တၢႆ လႆႈသင်ႇၵႂၢမ်းဝႆႉ တေၸၢင်ႈၵၼ်ႁၵ်ႉဝႆႉ ထွမ်ႇၵႂၢမ်းၼႃႈ။ ပႃးၸႂ်ပႃးၶေႃး ၵူၼ်းၽူႈယုမ်ႇတေႃႇၵၼ် ၼမ်ႉတႃတူၵ်းၵေႃႈ ယုမ်ႇၸႂ်ယုမ်ႇတေႃႇၵၼ်။ ၸဵမ်မိူဝ်ႈၵွၼ်ႇ သၢဝ်ၼွင်ႉယိင်းဢိူၺ်း လႆႈတၢင်းၸဵပ်းၸႂ် ၸႂ်ၸဵပ်းၽႃႈ ၸဵပ်းလႆႈၼႃႇ တီႈဢွင်ႇၵွပ်ႈသဵင်ႈ ၵႅမ်လဝ်ႈလဝ်ႈဢွၼ်ႇႁၵ်ႉဢိူၺ်း ယွၼ်းသူးတိူင်ႇယူႇတီႈၶႃႈလႄႈ ႁႂ်ႈသိူဝ်းမူၼ်ႈၸေႃႇၸႂ်ၶမ်ႈဝၼ်းၼႃႇ။ သၢႆတႃဢွၼ်ႇဢၼ်သဵၼ်ႈႁဝ်းမႃး လႆႈတၢင်းၶေႃႈၵူမ်ႈၸႂ် တီႈၽႃႇမိူဝ်ႈယဝ်ႉ ၵေႃႈယွၼ်ႉၸိုၼ်ႈ ႁွႆႈၸပ်းဝႆႉယူႇတၢင်းၶိုၼ်း ၼွၼ်းၶိုၼ်းလႆႈ တေဢမ်ႇလပ်းလႆႈ ႁႂ်ႈၶိုၼ်းႁွတ်ႈထိုင်ယူႇၶမ်ႈဝၼ်းၼႃႈ။ ယၢၼ်ၵၼ်ၼိုင်ႈယူႇ သူလိုမ်းႁဝ်းၵႂႃႇ ထူပ်းၺႃးတေႃႇၵၼ် ယႃႇပေၵွင်ႉလႃး တေယၢၼ်ၵၼ်တၢႆ လႆႈသင်ႇၵႂၢမ်းဝႆႉ တေလိုမ်းၵၼ်ႁၵ်ႉဝႆႉ ထွမ်ႇၵႂၢမ်းၼႃႈ။ ၸွမ်းၵႂၢမ်းၼႃႈ ပႃးၸႂ်ပႃးၵေႃႉ ၸွမ်းၶူဝ်ယုမ်ႉတေႃႇၵၼ် ၼမ်ႉတႃတူၵ်းၵေႃႈ ယုမ်ႉၸႂ်ယုမ်ႉတေႃႇၵၼ်။ ၸိူင်ႉမိူဝ်ႈၵွၼ်ႇသၢဝ်ၼွင်ႉယိင်းဢိူၺ်း လႆႈတၢင်းၸိုတ်ႈၸႂ်ၸႂ် တေၽၢတ်ႇသေလၢႆၼႃႇ တေဢွင်ႇၵွပ်ႈသူယဝ်ႉ တႅမ်ႈလွၵ်းလဝ်ႈဝၼ်းၽၵ်းဢိူၺ်း ယွၼ်းသူးတိူင်ႇယူႇတီႈၶႃႈဝႆႉ ႁႂ်ႈသိူဝ်းမူၼ်ႈၸေႃႇၸႂ်ထမ်းဝၼ်းၼႃႇ။ ၸၢႆးတေမိူဝ်းယဝ်ႉၼႃႇ ၸၢႆးတေမိူဝ်းၵွၼ်ႇယဝ်ႉၼေႃႈ။ ၸၢႆးမႂ်းတေမိူဝ်းၵွၼ်ႇၼႃႇ ႁႃႉ။ ၸူမ်းတႄႉတႄႉၶႃႈ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းၼမ်ႉၸႂ် ၸေႇတၼႃႇ ၽိူၵ်ႇၸိၼ်ၶၢဝ်သႂ် ၸူးၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ သဵတ်ႈၸႃႇတြႃး မဵတ်ႉတႃႇတြႃး ပေႃႇမႃးၼႂ်းၸႂ် တၢင်းၵဵဝ်ႇၸႃး မေႃဝူၼ်ႉ မေႃႁဵတ်း မေႃႁၢင်ႈ မေႃသၢင်ႈ မေႃပွင်သူပ်း မေႃဢႃႇၼႃႇ မေႃယုမ်ႉၼေႃႈ လုၵ်ႈလၢၼ်ပီႈၼွင်ႉတႆး ဢဝ်တၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ ၸူမ်းသိူဝ်းၸွမ်းၼႃႈၶႃႈ ပီႈၼွင်ႉႁဝ်းၶႃႈ ၼမ်ႉၵႂၢမ်းလွမ်မုၼ်တူၼ်ၸႂ်ၵၼ်။ ဝၼ်းမိူဝ်ႈၼႆႉ ပဵၼ်ၼမ်ႉၵႂၢမ်းၶွင် ၸၢႆးၶုၼ်သႃႇဢွင်ႇ ပီႈၼွင်ႉႁဝ်းၶႃႈၼေႃႈ ယုမ်ႉၼႂ်းၵႄႈၼမ်ႉတႃ ပီႈၼွင်ႉႁဝ်းၶႃႈ ပီႈၼွင်ႉမႄႈသၢႆတႃၶီႈလဵၵ်းၶႃႈၼေႃႈ ၸူမ်းတႄႉတႄႉၶႃႈ လႆႈသျႄးပၼ်ၵူႈမိူဝ်ႈၵူႈဝၼ်းလႄႈ ထွမ်ႇယိၼ်းၸွမ်းၵၼ်ၵူႈမိူဝ်ႈၵူႈဝၼ်း ပၢႆပေႃးလႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉၵၼ် တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ဢေႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႇ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင်ၼေႃႈ တီႈသႅင်ႇႁိူၼ်းပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်ႇၾႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇပီႈၼွင်ႉတၢင်းဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်ၼေႃႈ ပႃႇၵေႃႇလမ် ပႃႇၵေႃႇတႆးယႂ်ႇႁဝ်းၶႃႈ တီႈႁဝ်းယၢမ်ႈၵႂႃႇပူႇၸေႃႇတီႈသႅင်ႇၶဝ်ႈသၢၼ်လၢၼ်ႉၼႃး မိူဝ်ႈလဵဝ်ႁဝ်းၶႃႈ ဢမ်ႇလႆႈၽိတ်ႈပၢင်းၵႂႃႇဝႆႉပၼ်တီႈၼၼ်ႈယဝ်ႉၼေႃႈ။ ၵွပ်ႈပိူဝ်ႈဝႃႈ တီႈသႅင်ႇၶဝ်ႈသၢၼ်လၢၼ်ႉၼႃး မၼ်းမီးတီႈဝႆႉလူတ်ႉၵႃး ၵႃးၶီႇၼေႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈပီႈၼွင်ႉႁဝ်းၶႃႈ ပႃးၵၼ်ၵႂႃႇပူႇၸေႃႇတီႈလဵၼ်ႇႁႃႈၸၵ်းသၢၼ်ၼၼ်ႉၶႃႈ။ ပေႃးႁဝ်းလုၵ်ႉတၢင်းၵဵင်းႁၢႆးမႃးၼႆၵေႃႈ မႃးတၢင်းတူၵ်းဝဵင်းၵဵင်းႁၢႆး တေမႃးၺႃးသႅင်ႇၼမ်ႉမၼ်း PT ယဝ်ႉ ပူၼ်ႉတီႈၼၼ်ႈမႃးသေလႄႈ တေယူႇၽၢႆႇၶႂႃမိုဝ်း ဢွၼ်တၢင်းတီႈႁဝ်းတေထိုင်သႅင်ႇၼမ်ႉမၼ်း ပတထ သႅင်ႇယႂ်ႇ တီႈလဵၼ်ႇႁႃႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႂႃႇပူႇၸေႃႇတီႈလဵၼ်ႇႁႃႈ ၸၵ်းသၢၼ် တီႈပိူၼ်ႈၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ၶၢႆလူင် ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ ၵႂႃႇပူႇၸေႃႇတီႈလဵၼ်ႇႁႃႈ ၸၵ်းသၢၼ်ၼၼ်ႉၶႃႈ။ ပေႃးမႃးၼွၵ်ႈဝဵင်းၵဵင်းႁၢႆးၵေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ မိူဝ်ႈၽုၵ်ႈတေၵႂႃႇပူႇၸေႃႇမႃးဝႆႉ ၵူမ်ႈတၼ်းပိူၼ်ႈ ပေႃးၸေးလေးလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းမႄႈသူၺ် ၵႂႃႇပူႇၸေႃႇတီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း PT ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႉ သီလႅင်လႅင်ၼၼ်ႉ မိူဝ်ႈလဵဝ်ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပီႇၸေႇ ၶူဝ်းလူႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၵႂႃႇပူႇၸေႃႇလႆႈတီႈၼၼ်ႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ၵူၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ သီၶူဝ်းၼုင်ႈၶူဝ်းဝႆႉ လူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ပိူၼ်ႈလႄႇၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇသီႇသွမ်ႇၼုမ်ႇၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၼႂ်းထူင်ၼႂ်းထူင် တီႈႁွမ်ပွင်ပိတ်ႉၸေး ၼမ်လိူင်ႇလၢႆ လႄႇၵၼ်ၸႂ်ႉသီလႅင် သီပိူင်မၢၵ်ႇၸွၵ်ႇသီၶမ်းၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈငိုၼ်းၶမ်း ၼၼ်ႉၼႆႉ ပိူၼ်ႈလႄႇၵၼ်ၸႂ်ႉသၢမ်သီ။ ပေႃးႁႂ်ႈတၢင်းမဵတ်ႉတႃႇတြႃးယူႇလူၺ်ႈၵၼ် လႄႇၵၼ်ၸႂ်ႉသုင်းသွင်ႇသီၶၢဝ်သီၶဵဝ် မုၼ်ထဝ်ႈ မုၼ်ၼုမ်ႇ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၵူၼ်းၵျႃႇသပတေးဝၼ်းၽတ်း ၵျႃႇသပတေးဝၼ်းၽတ်း ပိူၼ်ႈၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ လႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉၼေႃႈ လႄႇၵၼ်ငိူင်ႉဝႄႈ ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်ႉၸၢတ်ႈဝႃႇသၼႃႇ ထိုင်ၵုသူဝ်ႇ ထိုင်ၸူၵ်ႈၵေႃႈယၢဝ်း ၶၢဝ်းၵေႃႈႁိုင် လႆႈၵျၢင်ႉလီၵမ်လီ ၼပ်ႉယမ်ၽွၼ်းလီ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၵူဝ်းၵႆႇတႆႈမႃးတႃႇသေႇ တေတင်ႈပုၵ်းတင်ႈ ယူႇလီမၢၵ်ႈမီးၵၼ်ယဝ်ႉ ၵေႃႈၸူမ်းၸွမ်းၶႃႈ။ ၸိူဝ်ႉၸၢတ်ႈတိုၵ်ႉလႆႈၶဝ်ႈမႃးႁူပ်ႉထူပ်းထိုင်ၺႃး တၢင်းၵဵဝ်ႇၸၢတ်ႈၼင်ႇႁိုဝ် တေၶိုၼ်ႈယႂ်ႇမၢၵ်ႈမီး ဢမ်ႇပွင်ႇၸႅင်ႈလႅင်းလီၵေႃႈ တွင်ႈထၢမ်တီႈမၢႆၽူင်း ၶႃႈပေႃႈၸေးလေးပၢၼ်ၵဝ်ႇလႆႈ။ မိူၼ်ၼင်ႇပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်း ပုၵ်ႈၸွၵ်ႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး မိူင်းပၢႆး ၸူမ်းၸွမ်းယႂ်ႇယႂ်ႇၼမ်ၼမ်။ မိူဝ်ႈၽုၵ်ႈၼႆႉ ပိူၼ်ႈတေလႆႈၵႃးမႂ်ႇဢဝ်ၼေႃႈ ပီႈၼွင်ႉႁဝ်းၶႃႈ။ ဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃႇ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၽိတ်ႈပၢင်မိူဝ်းဝႆႈပၼ်ယဝ်ႉၼေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ ၵႂႃႇတီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႈၵေႃႇ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ လၢတ်ႈထႅင်ႈပၢတ်ႈၼိုင်ႈဝႃႈ ပုၵ်ႈၸေႃႇၵူဝ်းၵႆႇတႆႈပႅတ်ႈၵၼ် တၼင်းၼူၺ်ႇ ဝၼ်းတိတ်ႉ တီႈ 12 တေပဵၼ်လိူၼ် 11 လပ်း လိူၼ်လပ်း ႁူၺ်ဢွၼ်တၢင်းသုတ်း ႁူၺ်ဢွၼ်တၢင်းသုတ်း ဝၢႆးဢွၵ်ႇဝႃႇ ပီႈၼွင်ႉႁဝ်းၶႃႈ။ ယဝ်ႉၵေႃႈ တႆႈဢဝ်ၶိုၼ်းဝၼ်းတၼင်းလႃႇ ဝၼ်းၸၼ် တီႈ 13 ၼၼ်ႉ တေပဵၼ်လိူၼ် 12 မႂ်ႇ ၶိုၼ်ႈ 1 ၶမ်ႈ ဝၼ်းၼၼ်ႉ တႆႈဢဝ်ၶိုၼ်းၼေႃႈ။ တၢင်းၼွၵ်ႈဝဵင်းမိူင်းမႄႈႁွင်ႈသွၼ် ၵႂႃႇတီႈဝၢၼ်ႈမႆႉငႄႈ လွႆၶေႃ တီႈႁိူၼ်းမႄႈၶူးတွႆႉ ပေႃႈၶူးၸမ်ရိူၼ်း ပုၵ်ႈၸေႃႇတီႈၼၼ်ႈၶႃႈ။ ပေႃးဝဵင်းၶုၼ်ယူမ်းၵေႃႈ ယူႇတီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 10 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈ ၵလႃးၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈတႄႉ လိူၼ် 11 လွင်ႈ 12 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵူမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈ မိူင်းထႆး ပဵၼ်ၼင်ႇၼႆၶႃႈ။ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႈၸေႃႇ ၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႉ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်းသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈၼၼ်ႉ ပဵၼ်ဝၼ်းလီဝၼ်းမျၢတ်ႈ ဝၼ်းထုၼ်းသေတႃႉၼႆၵေႃႈ ၸိူဝ်ႉၸၢတ်ႈဢမ်ႇလီတေၸႃႉ ႁဵတ်းဢၢင်ႈသၢင်ႈပွင်မိူဝ်ႈၽုၵ်ႈ။ မိူဝ်ႈၽုၵ်ႈ တၢင်းတီႈဢမ်ႇလီ ၵိုတ်းတူၵ်းသႂ်ႇတီႈၼွၼ်းဢေႃႈ။ ဢမ်ႇလီတေၸႃႉ ဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း လွင်ႈၼႆႉငိူင်ႉဝႄႈၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸဵမ် ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈသတ်း ဢမ်ႇလီတေၸႃႉသိုဝ်ႉသတ်းလဵင်ႉ ၵူႈသမ်ႇၵူႈလင် သတ်းသွင်တိၼ်သီႇတိၼ် သတ်းၼႂ်းၼမ်ႉ သတ်းၼိူဝ်လိၼ် တူဝ်မိၼ်တူဝ်ၵၢၼ်း ဢမ်ႇလီတေၸႃႉသိုဝ်ႉလဵင်ႉၶႃႈ။ ပၢႆပေႃးပဵၼ်ဝၼ်းၽီၵိၼ်ၵႂၢႆး ၵႂၢႆးသမ်ႉၶႅၼ်းၼႃႇ ငိူင်ႉဝႄႈၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ၸႃႉၸိူဝ်းၼႆႉငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅင်းႁူပ်ႉထူပ်း မိူဝ်ႈၽုၵ်ႈပဵၼ်ပုၼ်ႈၽွၼ်းလီဢေႃႈ။ တေၸႃႉႁႅၵ်ႈတီႈႁႆႈတီႈသူၼ် ၽုၵ်ႇသွမ်ႈၶူဝ်းႁႆႈၶူဝ်းသူၼ် လူဝ်ႇလူဝ်ႇလူဝ်ႇ တိုၵ်ႉႁႆႈလွၵ်းၼႃးလီၼႃႇၶႃႈ မိူဝ်ႈၽုၵ်ႈၼႆႉၼေႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈ ပၢႆပေႃးပေႃးဢဝ်လုၵ်ႈဢဝ်ႁူၺ်ႈ သမ်ႉၶႅၼ်းလီၼႃႇၶႃႈ မိူဝ်ႈၽုၵ်ႈၼေႃႈ။ ပၢႆပေႃးပဵၼ်ဝၼ်းၽႃႉတီႈသႅင် တၢင်းႁိူဝ်ႈႁိူင်းပိူင်းသႂ် ၶိတ်းတူၵ်းသႂ်ႇၼင်ႇပၢတ်ႈႁႃႈ ၶႅမ်ႉလီၼႃႇၶႃႈ။ ၶိင်ႇၼႃႇလီၵွင်မူင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 14 ၸိုဝ်ႈဝႃႈ တေသၼ်ႇထီႇယၢမ်း ယၢမ်းတေႇၸၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈ တၢင်းႁၢင်ႈၶိူင်ႈၼၢင်း တၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး မုၼ်ၽွင် သၼပ်ႉၶႃးဝႃႈ ၼမ်ႉႁွမ်ဝႃႈ ၶႅမ်ႉၼႃႇ။ မိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈ ယုၵ်ႉၸိုဝ်ႈဝႃႈ သိတ်ႉထိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ၶူဝ်းၵုၼ်ႇဢၼ်လႂ်မၼ်းလႆႈၶၢႆ ယုၵ်ႉႁႂ်ႈမၼ်းလႆႈၶၢႆၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈ တေၵႂႃႇပုၵ်ႉၸေႃႇတီႈဝတ်ႉၽြႃးသိင် ပေႃႈၸေးလေး လႆႈၶႃႈ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇ ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင် ဝဵင်းၵုမ်ၵၢမ်ၼႆႉၶႃႈၼေႃႈ။ မိူင်းတႆးႁဝ်းၶႃႈ လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႇ မိူင်းၼၢႆး လၢင်းၶိူဝ်း မွၵ်ႇမႆႇ ၼမ်ႉၸၢင် ၸႃႉၸိူဝ်းၼႆႉ ယုၵ်ႉတူဝ်ယေႃးၶိင်း တင်းယိင်းလႄႈၸၢႆး ပႃးၵၼ်မႃးလႄႇၵၢတ်ႇဝဵင်းလၢင်းၶိူဝ်း မႃးလႄႇၶီႇႁိူဝ်းဝဵင်း မႃးလႄႇတၢင်းဝဵင်းလၢင်းၶိူဝ်း ၶီႇႁိူဝ်းလႄႇၼမ်ႉတဵင်းၵေႃႈလႆႈၶႃႈ။ မႃးပုၵ်ႉၸေႃႇတီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင် ပွၵ်ႉဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇၽႃၶႅမ် ယူႇတီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်းယႂ်ႇယႂ်ႇသွင်တူဝ်ၼၼ်ႉၼေႃႈ။ ၵဵင်းတွင်း ၵႃလိ ၶုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လႆႈၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင်။ ၵိဝ်ႇသွင် ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်း ၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႈ ပွၵ်ႉလွႆမၢၵ်ႇႁိၼ် ၼႃႈလိၼ် 8 ၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးမိူဝ်ႈၽုၵ်ႈ ပဵၼ်ဝၼ်းမႁႃႇသရေႃးၵ ဢဝ်လုၵ်ႈသထေးမႃးပဵၼ်တႆးၵေႃႉသေလီတေႃႇၵၼ် တေမိုတ်ႈတေၵိုဝ်းၵၼ် ဢဝ်ၵႂႃႇပဵၼ်တႆးၵေႃႉတႆးသေလီ ၶႅမ်ႉလီၼႃႇ။ ပဵၼ်ဝၼ်းၸူမ်ၶႃႈ မိူဝ်ႈၽုၵ်ႈ ၶၢမ်ႇသၢင်ႇၺၢပ်ႈၸၢင်ႈ လႆႈလီဢေႃႈ တေမၼ်ႈၵိုမ်းၼေႃႈ တေဢမ်ႇၶႂ်ႈထၢၵ်ႈၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ် မၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆႇၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ မိူဝ်ႈၽုၵ်ႈၼေႃႈ။ ၶိင်ႇၼႃႇလီႇ ၵွင်မွင်းယၢမ်း တႃႇတီႈတေတေႃႉ ပီႇၸေး ၶဝ်ႈႁိူၼ်းၶဝ်ႈယေး တႃႇတီႈတေ တေၸႃႉၽုၺ်ႇသႅင်ႇ ၵႃႉၶၢႆၶူဝ်းၵုၼ်ႇ တေၸႃႉၶၢႆၼႂ်းသူဝ်ႇသျႄႇ ၸႃႉၸိူဝ်းၼႆႉ 10 မူင်းၶႂၢႆး တေႃႇပေႃးထိုင်ၵၢင်ဝၼ်း တဵင် 12 ၼၢႆႇ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈ။ ပဵၼ်ၽွင်းယၢမ်းၸဝ်ႈယႃႈဝိထေႇႁရၢတ်ႈ လႆႈၼၢင်းဢုတုမ်ၽွၼ်း ပဵၼ်မႁေႇသီႇ ပဵၼ်မေးလီမေးလဝ်း ပၢၼ်ၵူၼ်းႁဝ်း လႆႈႁဵတ်းႁႅၵ်ႈၺႃးဝၼ်းၼၼ်ႉ ပဵၼ်ပုၼ်ႈၽွၼ်းလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၽုၵ်ႈၼေႃႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်းႁဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ။ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈပၢင်းၵုင်ႇၵူၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးၸရိယႃႇၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၸွႆႈလူင်းမႃး ၵျွတ်ႈမျွၵ်ႈပၼ် တၢင်းယူႇလီမၢၵ်ႈမီး ပိတ်ႉၸေးငိုၼ်းၶမ်း လမ်ႇလိူင်ႇတိူင်ႇၵၢဝ်ႇ သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈၸေးၸုင်ႇ လႆႈၸၢမ်ႇၸေးၸိမ်ႇ တၢင်းယူႇလီမၢၵ်ႈမီး ပိတ်ႉၸေးငိုၼ်းၶမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃး သြႃႇမႃး မျႃႉသြႃႇမျႃႉ မျွၵ်ႈသြႃႇမျွၵ်ႈ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။